ယေး ပၼ်ႁႅင်းၵူႈၵေႃႉ ပၼ်ႁႅင်း။ မႂ်ႇသုင်ၶႃႈ။ ပေႃးမႃးလၢတ်ႈတႄႉတႄႉၵေႃႈ တႆးႁဝ်းၶႃႈၼႆႉၵေႃႈ ဢမ်ႇယွမ်းၽႂ်ၼေႃႈၶႃႈၼေႃႈ။ လွင်ႈတၢင်းၵျႃႉၶႅၼ်ႇ လွင်ႈတၢင်းမီးၸိုဝ်ႈသဵင်ၼႆႉတႄႉ ဢမ်ႇယွမ်းၽႂ်တႄႉ။ ဢၼ်ၼႆႉၵေႃႈ လီယွင်ႈယေႃးတႄႉၶႃႈၼေႃႈ။ ၼၢင်းႁၢင်ႈလီတႆးႁဝ်းၶႃႈ ၼွင်ႉၼမ်ႉၽိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးလၢတ်ႈၼႄ ႁူဝ်လိူဝ်ယၢမ်းၼႆႉၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၸိုဝ်ႈသဵင်တႆးႁဝ်းၶႃႈ ၵေႃႈလွင်ႈၼိုင်ႈၼႆႉၶႃႈၼေႃႈ။ ၵူၺ်းၵႃႈ လွင်ႈၸိုဝ်ႈသဵင်တႆး လွင်ႈတၢင်းၵျႃႉၶႅၼ်ႇ ပၢႆးပိင်ႇၺႃႇ လွင်ႈတၢင်းႁၢင်ႈလီၵေႃႈ တႆးႁဝ်းၶႃႈၵေႃႈ ၶႂ်ႈဝႃႈ ဢမ်ႇယွမ်းၽႂ် ၼႂ်းလုမ်ႈၾႃႉၼႆႉ။ ၵူၺ်းၵႃႈ ႁဝ်းၶႃႈ ဢၼ်ဢမ်ႇမီးၼႆႉၵေႃႈ မိူင်းတႆးၵူၺ်းၶႃႈ။ မိူင်းတႆးၵေႃႈ မီးယူႇ မီးၸိုဝ်ႈသဵင်ၵူၺ်းၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၼိုင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မီးၶၢဝ်ႇဢွၵ်ႇမႃးယဝ်ႉၼႆႉၶႃႈ။ မိတ်ႉဝိူဝ်ႇ ထႆးလႅၼ်ႇ ၼႆႉၶႃႈၼေႃႈ ၶဝ်ႈႁူပ်ႉထူပ်းပီႈၼွင်ႉတႆး လႄႈ လုၵ်ႈလၢၼ်ႁႅင်းၵၢၼ်ယၢၼ်မိူင်းတႆး ၵဵင်းမႂ်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပိုင်ႈဢိင်မႃးတီႈၶၢဝ်ႇၽူႈတွႆႇႁွၵ်ႈ မိူဝ်ႈၼႆႉ ဝၼ်းထီႉ 23 ၼႆႉၶႃႈ။ မိူဝ်ႈဝၼ်းထီႉ 23 5 လိူၼ် ပီ 2026 ယၢမ်းၵၢင်ၼႂ် မွၵ်ႈ 9 မူင်း မိတ်ႉဝိူဝ်ႇ ထႆးလႅၼ်ႇ ၼႆႉၶႃႈ။ ၼၢင်းငၢမ်းလုမ်ႈၾႃႉ မိူင်းထႆး ၼႆႉၶႃႈ ၼွင်ႉၼမ်ႉၽိုင်ႈ ၼႆႉၶႃႈၼေႃႈ။ ၶႃႈတေလၢတ်ႈၸိုဝ်ႈမၼ်း ပေႃးဝႃႈမၼ်းဢမ်ႇထုၵ်ႇမႅၼ်ႈၼႆၵေႃႈ ယွၼ်းၼွမ်းၶႃႈၼေႃႈ။ ပဵၼ်လိၵ်ႈတႆးၵေႃႈ ၵႃႈမၼ်းတေဢွၵ်ႇသဵင်တီႈထႆးၼႆႉၶႃႈၼေႃႈ။ ၵွၼ်ႇထီႇလႃႇ တေႃႇၶ ၽတ်ႉထၼႃႇၵွၼ်ႇ ဢေႃႈ ၽတ်ႉထၼႃႇၵုၼ်ႇ ၼႆႉၶႃႈ ယွၼ်းၼွမ်းၶႃႈၼေႃႈ။ ၵၢၼ်ႇထီႇလႃႇ တေႃႇၶ ၽတ်ႉထၼႃႇၵုၼ်ႇ ၼႆႉၶႃႈၼေႃႈ ယွၼ်းၼွမ်းၶႃႈ။ ႁူပ်ႉထူပ်းပီႈၼွင်ႉတႆး လႄႈ လုၵ်ႈဢွၼ်ႇတႆး တီႈႁွင်ႈလုမ်း ၽမႃးၶူမ်း ပၢႆးပိင်ႇၺႃႇ ၼႆႉၶႃႈ လႄႈ ၾိင်ႈငႄႈတႆး ၵေႃလိၵ်ႈလၢႆး လႄႈ ၾိင်ႈငႄႈတႆး တီႈၵဵင်းမႂ်ႇ ၸိုင်ႈထႆး ၼႆႉၶႃႈၼေႃႈ။ ၼွင်ႉၼမ်ႉၽိုင်ႈ ႁူပ်ႉထူပ်း ပၼ်ႁႅင်းၸႂ် လႄႈ ၸႅၵ်ႇတၢင်းၵိၼ်တၢင်းယမ်ႉ ပၼ်ပႃးလုၵ်ႈလၢၼ်ႁႅင်းၵၢၼ်တႆး ၸိူဝ်းႁႃႁဵၼ်းလိၵ်ႈလၢႆးတႆး တီႈလုမ်းၵေႃလိၵ်ႈလၢႆး လႄႈ ၾိင်ႈငႄႈတႆး ၼႆႉၶႃႈၼေႃႈ။ ဝဵင်းၵဵင်းမႂ်ႇ ၼႆႉၶႃႈ။ လီပၼ်ႁႅင်းတႄႉတႄႉၶႃႈၼေႃႈ။ ယိၼ်းၸူမ်းၸွမ်းၶႃႈ တီႈဢဝ်ၸိုဝ်ႈသဵင်တႆးႁဝ်းၶႃႈ လႄႈ တၢင်းႁၢင်ႈလီ ၼၢင်းငၢမ်းထႆး ၼၢင်းငၢမ်းတႆးႁဝ်းၶႃႈ မႃးပိုၼ်ၽႄႈ လႄႈ ႁဵတ်းႁႂ်ႈၸိုဝ်ႈသဵင်တႆးႁဝ်းၶႃႈၵေႃႈ ၶိုၼ်ႈယႂ်ႇ ၼႆႉၶႃႈ မႂ်ႇသုင် ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လီပၼ်ဢဵၼ်ပၼ်ႁႅင်း လႄႈ သိုပ်ႇပိုၼ်ၽႄႈၵၼ်ၵူႈၵေႃႉ ၼႆႉၶႃႈ။ ၵူႈၵေႃႉၵေႃႈ တေႁၼ်ပဵၼ်ၶၢဝ်ႇလင်ယူႇ ၼႂ်းသူဝ်ႇသျႄႇမီႇတီႇယႃႇ ဢွၼ်ႇလၢႆး တိၵ်ႉတွၵ်ႉ ၾဵတ်ႉပုၵ်ႉ ၼႆႉၶႃႈၼေႃႈ ၵူႈတီႈၵူႈတၢင်း။ ဢၼ်ၼႆႉၵေႃႈ လီယွင်ႈယေႃးၼမ်ႉၸႂ် ထႅင်ႈလွင်ႈၼိုင်ႈ ၵေႃလိၵ်ႈလၢႆး လႄႈ ၾိင်ႈငႄႈတႆး ၵဵင်းမႂ်ႇ ၼႆႉၶႃႈ ၵေႃႈဢမ်ႇႁၢင်ႇဢမ်ႇႁၢႆလႆႈ ၵေႃႈပဵၼ်ဢၼ်ၸိုဝ်ႈသဵင်လိုဝ်းလင် ၼႆႉၶႃႈ။ ဢၼ်ၼႆႉၵေႃႈ ၶႃႈၵေႃႈ တိတ်းတၢမ်းတူၺ်းၸွမ်းယူႇတႃႇသေႇ ၼႆႉၶႃႈၼေႃႈ။ လႄႈ ၸုမ်းတႆးလၢႆလၢႆၸုမ်း ၵဵဝ်ႇၵပ်းလူၺ်ႈ ၸၢဝ်းၶိူဝ်းတႆး ၾိင်ႈငႄႈၾိင်ႈထုင်းတႆး လႄႈ ၵေႃလိၵ်ႈလၢႆး လႄႈ ပၢႆးပိင်ႇၺႃႇ ၸိူဝ်းၼႆႉ ၵူႈၸိူဝ်ႉၸိူဝ်ႉ ၸုမ်းၵဵင်းမႂ်ႇၵေႃႈ ၸိုဝ်ႈသဵင်လိုဝ်းလင်ယႂ်ႇ ၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်လီတိူဝ်ႉၸႂ်ယူႇလွင်ႈၼိုင်ႈၵေႃႈ ၵူၼ်းႁဵတ်းၵၢၼ်ၸိူဝ်ႉၶိူဝ်း ၵူၼ်းႁဵတ်းၵၢၼ်ဝၢၼ်ႈမိူင်းတႆးႁဝ်းၶႃႈၼႆႉ ဢၼ်ပႆႇဢွင်ႇပေႉပိူၼ်ႈလႆႈလႃးလႃးၼႆႉ သင်ၸိူဝ်ႉဝႃႈ တႆးႁဝ်းၶႃႈ မီးၸိုဝ်ႈသဵင် မီးဝၢၼ်ႈ မီးမိူင်း မီးၵူၼ်းႁဵတ်းၵၢၼ်ၸိူဝ်ႉၶိူဝ်း ၵၢၼ်ၸိူဝ်ႉၸၢတ်ႈႁဝ်းၶႃႈ ဢမ်ႇတူၵ်းသုမ်းပိူၼ်ႈ ဢမ်ႇသုမ်းပၢႆးပိင်ႇၺႃႇပိူၼ်ႈၼႆၵေႃႈ လီ မီးတၢင်းသိူဝ်းၸႂ်ယူႇ ၼႆၶႃႈၼေႃႈ။ တႆးႁဝ်းၶႃႈၼႆႉ ၼႆၶႃႈ ၵူၼ်းၼုမ်ႇတႆး ဢမ်ႇဝႃႈပဵၼ်လုၵ်ႈႁဵၼ်း ၸုမ်းပၢႆးပိင်ႇၺႃႇ ၸုမ်းၵူႈၸုမ်းၸုမ်းၼေႃႈ ဢမ်ႇဝႃႈပဵၼ်ၼၢင်းငၢမ်း ၼၢင်းတၢင်းႁၢင်ႈလီ လုၵ်ႈဢွၼ်ႇ ၵႃႈပၢၼ်မႂ်ႇႁဝ်းၶႃႈၼႆႉ မၼ်းၵေႃႈမီးတၢင်းၵျႃႉၶႅၼ်ႇ လၢႆၸုမ်းလၢႆၸိူဝ်း ၼႆၶႃႈၼေႃႈ။ မၢင်ၸိူဝ်းၵေႃႈ ၵႂႃႇႁဵၼ်းပၢႆးပိင်ႇၺႃႇ ထိုင်ၼွၵ်ႈမိူင်း မိူင်းၼွၵ်ႈမိူင်းၼႃးပုၼ်ႉ ၼႆၶႃႈ။ ၼၼ်ႉၵေႃႈ ယူႇၼႂ်းမိူင်းႁူမ်ႈတုမ် ဝႃႈယူႇၼႂ်းမိူင်းထႆးၵေႃႈ တၢင်းၵျႃႉၶႅၼ်ႇၵေႃႈ မီးယူႇလၢႆၸုမ်းလၢႆၸိူဝ်း ၼႆၶႃႈၼေႃႈ။ ၵူၺ်းၵႃႈ ဢၼ်ဢယေးယႂ်ႇမၼ်းၼႆႉ မၼ်းယူႇတီႈ ၽူႈယႂ်ႇၵူၼ်းလူင် ဢၼ်ယူႇပၢၼ်ၼိူဝ် ဢၼ်ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ႁဵတ်းၵၢၼ် ယိပ်းၵမ်ယူႇ ၽႅၼ်ႇလိၼ်ၸိုင်ႈမိူင်းတႆး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ပႆႇႁဵတ်းလႆႈပွင်ပဵၼ်လႆႈ ႁႂ်ႈပဵၼ်မိူင်းတႆးႁဝ်းၶႃႈ ၵွၼ်းၶေႃ လႄႈ ဢမ်ႇမီးၽႂ်မႃးႁိမ်ဢဝ်လႆႈၼႆ ဢၼ်ၼႆႉ ဢမ်ႇပႆႇမီးၽႂ်ႁဵတ်းလႆႈ ၼႆၶႃႈၼေႃႈ။ ပေႃးလွင်ႈၸုမ်းပၢႆးပိင်ႇၺႃႇ လွင်ႈတၢင်းပၢႆးမွၼ်းဝႃႈ ပၢႆးပိင်ႇၺႃႇဝႃႈ ၵူႈၸိူဝ်ႉၸိူဝ်ႉ လွင်ႈႁဵတ်းလွင်ႈသၢင်ႈ ၵူၼ်းၼုမ်ႇ ၵူၼ်းရုၼ်ႈမႂ်ႇ ၼႆၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇယွမ်းၽႂ်တႄႉ ၼႆၶႃႈ။ ၵူၺ်းၵႃႈ ဢၼ်ယွမ်းပိူၼ်ႈၼႆႉ ၵူၼ်းႁဵတ်းၸိူဝ်ႉၸၢတ်ႈၼႆႉလႄႈ ၵူၼ်းႁဵတ်းၸိူဝ်ႉၸၢတ်ႈ ၵၢၼ်ဝၢၼ်ႈမိူင်း ၵၢၼ်သိုၵ်းၵၢၼ်သိူဝ်ၼႆႉလႄႈ ႁဝ်းၶႃႈတိုၵ်ႉယွမ်းပိူၼ်ႈယူႇၼႆႉၼႃႇၶႃႈ တိုၵ်ႉသုမ်းတိုၵ်ႉယွမ်းယူႇၼႆႉၶႃႈၼေႃႈ။ ဢဝ်ၶႃႈ ၶၢဝ်ႇၼႆႉတႄႉၵေႃႈ ႁဝ်းၶႃႈမႃးပၼ်ႁႅင်းၵၼ် ၼွင်ႉၼမ်ႉၽိုင်ႈၼႆႉၶႃႈၼေႃႈ။ လီပၼ်ႁႅင်းယွင်ႈယေႃးၼမ်ႉၸႂ် သိုပ်ႇပိုၼ်ၽႄႈပၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။